ပီႈလိူၼ် ပေႃးမီးႁိူဝ်းထၢၼ်ႇၼႆႉ။ ဢႃးလူဝ်း မိူဝ်ႈၼႆႉၵေႃႈ ၽူၼ်မႃး။ ဢိူဝ်ႈ ပဵၼ်ၽႂ်။ ဢေႃႈ ဢၢႆႈလွၼ်းႁႃႉ။ မႃးလႄႈ မႃးလႄႈ ၶိုၼ်ႈမႃး။ ၵၢၼ်ၵေႃႈ ပဵၼ်ၽူၼ်ႁႃႇယႂ်ႇၼေႃႈမေႃႈ။ ၶၢမ်ႇတူၺ်းႁႂ်ႈမႃးဢိူဝ်ႈ။ ဢိူဝ်ႈ ၽူၼ်မႃးၼႃႇ ၵဝ်ၵေႃႈပဵၼ်ၵႂႃႇလႄႈၼႆႉ။ ၼင်ႈသူတ်းယူႇတၢင်းႁၢင်ႈၼႆႉၼႃႇ။ မႃးၼင်ႈ မႃးၼင်ႈ ဢိူဝ်ႈ သူတ်းယူႇ။ ဢႃး လူဝ်ႇၶၢမ်ႇ ၶႂ်ႈလၢတ်ႈႁႃပီႈလိူၼ်မွင်ႇဢိူဝ်ႈ။ ပႆသေၵၢၼ်ဝၢၼ်ႈမိူင်း သုၵ်ႉသၵ်ႉၵၢၼ်ပဵၼ် ပေႃးမႂ်းမႃးလႄႇၵေႃႈ လူဝ်ႇမႃးၶၢင်းတႂ်ႈၶၢင်းၼိူဝ် ၶၢင်းႁွင်ႇၶၢင်းတၢၼ်းၼႆဝႃႈ။ လႃႈလႄႈ မီးၸိူဝ်းထႅင်ႈ မေးၶႃႈသမ်ႉ ယွၼ်းငိုၼ်းတိၵ်းတိၵ်းၶႃႈၼႆႉ။ ၵမ်းၵမ်းယွၼ်းငိုၼ်းဢႃႈ မေးၶႃႈၼႆႉ ပီႈလိူၼ်မွင်ႇၶႂ်ႈႁူႉၵေႃႈ ဝူင်ႈပုၼ်ႉ ယွၼ်းၵႃႈငိုၼ်း 20,000 ဝႃႈ။ ႁိူမ်ႈႁိုင် ပူၼ်ႉမႃးသွင်သၢမ်ဝၼ်းၼႆႉ ၵေႃႈယွၼ်းထႅင်ႈ 10,000 ဝႃႈ။ ၵမ်းၵမ်းယွၼ်းတိၵ်းတိၵ်း။ ဢႃႈ လႄႈ လူဝ်ႇၶတ်းၸႂ်တႃႉၼႃႇ။ ဢိူဝ်ႈ မိူဝ်ႈၵႆႈၼႆႉ တေဢွၵ်ႇႁိူၼ်းမႃး ႁႂ်ႈပၼ်ငိုၼ်းမၼ်း 5,000 ဝႃႈ။ ဢႃး လူဝ်ႇ ၶဝ်တေပေႉႁႅင်းငိုၼ်းၼႄႇ ၽူႈယိင်းၼႆႉ ယွၼ်းငိုၼ်းတိၵ်းတိၵ်း ပႃးသေ ဝၢၼ်ႈမိူင်းသုၵ်ႉသၵ်ႉ ၽႂ်ၵေႃႈပဵၼ်ၵၢၼ်ပဵၼ်ငၢၼ်းၸိူင်ႉၼႆ ပီႈလိူၼ်မွင်ႇဝႃႈ။ ဢိူဝ်ႈ ၽူႈယိင်းၵႆႉယွၼ်းငိုၼ်း မႄႈယိင်းၵႆႉၸၢႆႇငိုၼ်းၸိူင်ႉၼႆတႄႉ ဢမ်ႇပေႃးလီၵူၺ်း။ ဢိူဝ်ႈ ပေႃးၼၼ် ၵေႃႈထၢမ်မႃးတူၺ်းလူး။ မေးမႃးႁၢမ်ႈယွၼ်းငိုၼ်း ယွၼ်းငိုၼ်းတိၵ်းတိၵ်း ဢဝ်ၵႂႃႇႁႅင်းလႃႇ ပေႃးၼၼ်။ ၼႆႉတႄႉ ဢမ်ႇႁူႉၼႃႇ မၼ်းယွၼ်းမိူဝ်ႈလႂ် ၵေႃႈၶႃႈဢမ်ႇပၼ်လူး။ ဢႃႈ ပေႃးမၼ်းတေလၢတ်ႈႁႃတၢႆၼႆႉ ဢႃႈ။